မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 11 ပီ 2025 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆးၼေႃႈ။ မီးၼၢင်းယိင်းၵေႃႉၼိုင်ႈ ႁႃၵေႃႉႁၵ်ႉမႃး ၶၢဝ်းတၢင်း 10 ပီ ႁူပ်ႉထူပ်းၺႃးၽူႈၸၢႆး 300 ၵေႃႉယဝ်ႉ ၵူၺ်းၵႃႈဝႃႈ ဢမ်ႇပႆႇၺႃးၵေႃႉထုၵ်ႇၸႂ်မၼ်းၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းသၢဝ်ၸၢဝ်းၸပၢၼ်ႇၵေႃႉၼိုင်ႈ ဢႃႇယုမီး 30 ပီပၢႆၶႃႈၼေႃႈ။ မၼ်းၼၢင်းဢွၵ်ႇမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉဝႃႈ တႄႇပိုတ်ႇဢူၵ်းပိုတ်ႇၸႂ် ႁႃၵေႃႉႁႃၵူႈမႃးၼႆႉ တင်ႈတႄႇမိူဝ်ႈဢႃႇယု 22 ပီ ႁူပ်ႉထူပ်းၺႃးၽူႈၸၢႆး 300 ၵေႃႉယဝ်ႉ ၵူၺ်းၵႃႈဝႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယင်းဢမ်ႇပႆႇမီးၵေႃႉၵူႈ ယင်းတိုၵ်ႉပဵၼ်သၢဝ်ၵူၼ်းလွတ်ႈလႅဝ်းယူႇ ႁဵတ်းၼႆဢေႃႈ။ မၼ်းၼၢင်းၼႆႉ ယူႇၼႂ်းၼႃႈႁေႃတေႃႇႁိူၼ်း ဢၼ်မီးလွင်ႈဢုၼ်ႇဢူၵ်းဢုၼ်ႇၸႂ် မီးပေႃႈမႄႈ ပေႃႈထဝ်ႈမႄႈထဝ်ႈ ပူႇယႃႈလီသေလႄႈ မၼ်းၼၢင်းၼႆႉၵေႃႈ ဝူၼ်ႉမုင်ႈမွင်းဝႃႈ ဝၼ်းၼိုင်ႈ ပေႃးဝႃႈမၼ်းမီးၼႃႈႁိူၼ်းၼႆၵေႃႈ ၶႂ်ႈလႆႈၼႃႈႁေႃတေႃႇႁိူၼ်း တီႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ် မိူၼ်ၼင်ႇပေႃႈမႄႈမၼ်းၼၢင်းၼႆႉ ႁဵတ်းၼႆဢေႃႈ။ မၼ်းၼၢင်းၼႆႉ ဝၢႆးလင်သေႁဵၼ်းယဝ်ႉၸၼ်ႉသုင်ၼေႃႈ ၵေႃႈၶၢႆႉမႃးႁဵၼ်းတီႈတူဝ်ႇၵဵဝ်ႇၶႃႈ ပိူဝ်ႈသိုပ်ႇႁဵၼ်းတေႃႇၸိူင်ႉၼႆ ႁဵတ်းလႄႈ မိူဝ်ႈမၼ်းၼၢင်းႁၼ် ဢူၺ်းၵေႃႉဢူၺ်းသေ လၢႆၵေႃႉလၢႆၵူၼ်း တႄႇၼႃႈႁေႃတေႃႇႁိူၼ်းယဝ်ႉၼႆ မၼ်းၼၢင်းၵေႃႈ ငိၼ်းၶွႆၼႃႇ ၸိူင်ႉၼႆၼေႃႈ။ သဵၼ်ႈတၢင်းႁၵ်ႉမၼ်းၼၢင်းၼႆႉတႄႉၵေႃႈ မၼ်းတႄႇပိုတ်ႇဢူၵ်းပိုတ်ႇၸႂ်ၼႆႉ ၸဵမ်မိူဝ်ႈဢႃႇယုလႆႈ 22 ပီ မၼ်းၼၢင်းၼႆႉၵေႃႈ လဵၼ်ႈဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ၶဝ်ႈၼႂ်းတူင်ႇဝူင်းၵူၼ်း ဢၼ်ပိူၼ်ႈႁႃၵေႃႉႁႃၵူႈပၼ်ၼႆႉၶႃႈၼႃႇ။ ၶၢဝ်းတၢင်း 10 ပီ တီႈပူၼ်ႉမႃးၼႆႉၼႆႉ မၼ်းၼၢင်းၼႆႉၵေႃႈ တူၺ်းႁႃၽူႈၸၢႆး ဢၼ်တေထုၵ်ႇၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ဢေႃႈ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ မၼ်းၼၢင်းၼႆႉ ဢမ်ႇႁူပ်ႉထူပ်းႁၼ်ၵေႃႉထုၵ်ႇၸႂ် ႁဵတ်းၼႆဝႃႈၼႆၼႃႇ။ မၼ်းၼၢင်းၼႆႉၵေႃႈ ပေႃးဝႃႈႁူပ်ႉထူပ်းႁၼ်ၽူႈၸၢႆးသေၵေႃႉၵေႃႉယဝ်ႉ ဢမ်ႇၸႂ်ႈၵေႃႈ ၵႂႃႇၵိၼ်ၶဝ်ႈ ၵႂႃႇႁူပ်ႉထူပ်းၵၼ် ႁဵတ်းၼႆၼႃႇ။ ဢဝ်ၵႂႃႇဢဝ်မႃးၼႆႉ မၼ်းၼၢင်းၼႆႉၵေႃႈ မီးယိူင်းဢၢၼ်းဝႃႈ ၶႂ်ႈလႆႈၽူႈၸၢႆးတီႈဢၼ်မီးလၢႆးလႆႈ ငိုၼ်းၶဝ်ႈၼႆႉ 10 လၢၼ်ႉယဵၼ်ပၢႆတေႃႇပီ ပေႃးဝႃႈတူၵ်းငိုၼ်းထႆးၵေႃႈ မွၵ်ႈ 2 လၢၼ်ႉဝၢတ်ႇ ႁဵတ်းၼႆဢေႃႈ။ မၼ်းၼၢင်းလၢတ်ႈဝႃႈ မိူဝ်ႈတႄႇတႄႇတႄႉၵေႃႈ ဢမ်ႇဝူၼ်ႉၵဵဝ်ႇၵပ်းလူၺ်ႈလွင်ႈငိုၼ်းၶဝ်ႈငိုၼ်းဢွၵ်ႇဢီႈသင်ၼေႃႈ။ ၵူၺ်းၶႂ်ႈႁူပ်ႉထူပ်းႁၼ်ၽူႈၸၢႆး ၶႂ်ႈမီးၵေႃႉမီးၵူႈ ဢၼ်မေႃပွင်ႇၸႂ်ၵၼ် ဝႃႈသင်ဝႃႈၸိူင်ႉၼႆၼႆၼေႃႈ။ မၼ်းၼၢင်းႁၼ်ပေႃႈမႄႈၶဝ်ၼႃႇ ပေႃႈၼႆႉၵေႃႈ ယႂ်ႇလိူဝ်သေမႄႈၼႆႉ 7 ပီ ႁဵတ်းၼႆ ႁဵတ်းလႄႈ မၼ်းၼၢင်းၼႆႉၵေႃႈ ပဵၼ်ၵူၼ်းတီႈလႆႈၸႂ်ၽူႈၸၢႆးတီႈဢႃႇယုယႂ်ႇလိူဝ်သေမၼ်းၼၢင်း။ ၵူၺ်းၵႃႈ ၽိူဝ်ႇဝႃႈထိုင်ဢႃႇယု 30 ပီပၢႆယဝ်ႉၼႆ မၼ်းၼၢင်းၼႆႉၵေႃႈ တႄႇၵျိူၵ်ႈၽူႈၸၢႆးဢၼ်ဢႃႇယုဢေႇလိူဝ်သေမၼ်းၼၢင်းယဝ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈလႆႈႁူပ်ႉထူပ်းၺႃးၽူႈၸၢႆးလၢႆလၢႆၵေႃႉယဝ်ႉၼႆ မၼ်းၼၢင်းၼႆႉၵေႃႈ သမ်ႉတိူဝ်းမီးယိူင်းဢၢၼ်းသုင်မႃးတိၵ်းတိၵ်းၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈလႆႈၽူႈၸၢႆးတီႈဢၼ်မီးလၢႆးလႆႈ 10 လၢၼ်ႉယဵၼ်တေႃႇပီ ႁႂ်ႈလႆႈၸိူင်ႉၼၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ယင်းတိုၵ်ႉၶဝ်ႈႁူမ်ႈၼႂ်းၸုမ်းတူင်ႇဝူင်းၵူၼ်း ဢၼ်ပိူၼ်ႈၸတ်းႁႃၵေႃႉၵူႈပၼ်ၼေႃႈ။ ၼႂ်းတူင်ႇဝူင်းၵူၼ်း ဢၼ်တီႈပိူၼ်ႈႁႃၵေႃႉၵူႈပၼ်ၼၼ်ႉၵေႃႈ မီးလွင်ႈယိုၼ်ႈၽိုၼ်လိၵ်ႈၽိုၼ်လၢႆးဝႃႈ သင်ဝႃႈၸိူင်ႉၼႆၼေႃႈ ပႃးၸဵမ်လွင်ႈလၢႆးလႆႈဝႃႈ ႁဵတ်းၼႆၼႃႇ ဝႂ်ႁပ်ႉႁွင်းဝႃႈပဵၼ်ၵူၼ်းလွတ်ႈလႅဝ်း ႁဵတ်းၼႆၼေႃႈ။ ပေႃးတူၺ်းတႄႉၵေႃႈ မိူၼ်ႁၢင်ႈတေလွတ်ႈၽေးၼႆ ၵူၺ်းၼႃႇ ဢၼ်တီႈထုၵ်ႇၺႃးယွၵ်ႇ ထုၵ်ႇၺႃးလႅၼ် လႄႈၸိူင်ႉၼႆၵေႃႈ မီးယူႇ ၺႃးယူႇမိူၼ်ၵၼ် ႁဵတ်းၼႆဢေႃႈ။ မၼ်းၼၢင်းလၢတ်ႈဝႃႈ ယၢမ်ႈမီးၵူၼ်းၵေႃႉၼိုင်ႈ လၢတ်ႈဝႃႈမီးလၢႆးလႆႈ 10 လၢၼ်ႉယဵၼ် ၵူၺ်းၼႃႇဝႃႈ ၽိူဝ်ႇဝႃႈဢုပ်ႇၵႂႃႇဢုပ်ႇမႃး လိုၼ်းသုတ်းၵေႃႈ လႆႈႁူႉဝႃႈ ၵူၼ်းၵေႃႉၼၼ်ႉၼႆႉ တူၵ်းၵၢၼ်တူၵ်းငၢၼ်းလူင်ဝႆႉ ႁဵတ်းၸိူင်ႉၼႆၼေႃႈ။ မၼ်းၵူၺ်းပဵၼ်မိူဝ်ႈၽွင်းတီႈဢၼ်ၶဝ်တႄႇလၢတ်ႈတေႃႇၵၼ်ၼၼ်ႉၼႆ ၶဝ်ၶၢႆတီႈလိၼ်ႁဵဝ်ၵေႃႈ လႆႈငိုၼ်းၵွၼ်ႈယႂ်ႇမႃး လၢႆလၢႆပီတီႈပူၼ်ႉမႃးၼၼ်ႉတႄႉၵေႃႈ မိူၼ်ႁၢင်ႈၼမ် ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၵေႃႈ ဢမ်ႇမီးၵၢၼ်မီးငၢၼ်းၵႂႃႇၸိူင်ႉၼႆ။ ထႅင်ႈၵေႃႉၼိုင်ႈသမ်ႉလၢတ်ႈတီႈမၼ်းၼၢင်းဝႃႈ မိူဝ်ႈၽွင်းၼင်ႇၼၼ်ၼႆႉၼႆၶႃႈၼေႃႈ ၵေႃႈမီးငိုၼ်းမီးတွင်းၼႃႇ ႁဵတ်းၸိူင်ႉၼႆ။ ပေႃးဝႃႈဢုပ်ႇၵၼ်ၵႂႃႇဢုပ်ႇၵၼ်မႃးတႄႉတႄႉယဝ်ႉၵေႃႈ ၽူႈၸၢႆးၵေႃႉၼၼ်ႉၵေႃႈ ဢွၵ်ႇၵၢၼ်ယဝ်ႉ ဢမ်ႇမီးၵၢၼ် ဢမ်ႇမီးငိုၼ်းယဝ်ႉ ႁဵတ်းၼႆၶႃႈၼႃႇ။ ဢဝ်ၵႂႃႇဢဝ်မႃး မိူဝ်ႈတႄႇတႄႇဢုပ်ႇတႄႉၵေႃႈ မိူၼ်ႁၢင်ႈၶိုၵ်ႉ မိူၼ်ႁၢင်ႈၸိုဝ်ႈၸႂ်ႈၼႃႇ။ ပေႃးဝႃႈဢုပ်ႇၵႂႃႇဢုပ်ႇမႃးၵေႃႈ မၼ်းဢမ်ႇၸႂ်ႈၸွမ်းၼင်ႇတီႈဢၼ်ၶဝ်တႄႇဢုပ်ႇဝႆႉၼၼ်ႉ ႁဵတ်းၼႆဢေႃႈ။ ႁဵတ်းလႄႈ မီးယူႇပွၵ်ႈၼိုင်ႈ မၼ်းၼၢင်းၼႆႉၵေႃႈ ယၢမ်ႈႁူပ်ႉထူပ်းၺႃးၽူႈၸၢႆးတီႈဢၼ်မီးလၢႆးလႆႈသုင် 20 လၢၼ်ႉယဵၼ်တေႃႇပီ ၵူၺ်းၵႃႈဝႃႈ ၵူၼ်းၵေႃႉၼၼ်ႉသမ်ႉ ၶႂ်ႈမီးလုၵ်ႈၼႃႇယဝ်ႉ မၼ်းၼၢင်းသမ်ႉဢမ်ႇၽွမ်ႉၼႆသေလႄႈ လႆႈၶိုၼ်းၽႄတၢင်းၵၼ်ၵႂႃႇ ႁဵတ်းၼႆၼေႃႈ။ လၢႆလၢႆၵေႃႉၵေႃႈ မီးလွင်ႈထၢင်ႇထိူမ်ဝႃႈ ဢေး ႁဵတ်းသင်လႄႈ ၽူႈယိင်း ဢၼ်လၢတ်ႈၶႅၼ်ႇ ၼႃႈတႃႁၢင်ႈလီ လုမ်းလႃးတူဝ်လီ ပေႃးတၢၼ်ႇၼႆႉ ႁဵတ်းသင်လႄႈ သမ်ႉဢမ်ႇၺႃးၵူၼ်းၵေႃႉတီႈဢၼ်ထုၵ်ႇၸႂ်သေပွၵ်ႈ ႁဵတ်းၼႆၼေႃႈ။ မၼ်းၼၢင်းလၢတ်ႈဝႃႈ ၶႂ်ႈႁႂ်ႈၾၢႆႇၽူႈၸၢႆးၼႆႉ ပေႃးဝႃႈတႄႇၼႃႈႁိူၼ်းယဝ်ႉၵေႃႈ ၶဝ်ႈတီႈႁိူၼ်းၶဝ်ၼႆဝႃႈ။ မိူၼ်ၸိူင်ႉၼင်ႇ ပေႃႈၶဝ်ၵေႃႈ မႃးယူႇၸွမ်းၶဝ်တီႈႁိူၼ်းၶဝ်ၼၼ်ႉၵူၺ်း မႃးယူႇၸွမ်းမႄႈတီႈႁိူၼ်း ႁဵတ်းၸိူင်ႉၼႆၼႃႇ။ မၼ်းၼၢင်းၼႆႉၵေႃႈ လႆႈယူႇၸွမ်းၼႃႈႁိူၼ်း ဢၼ်ဢုၼ်ႇဢူၵ်းဢုၼ်ႇၸႂ်မႃးလႄႈ ပေႃးဝႃႈမၼ်းၼၢင်းတႄႇၼႃႈႁိူၼ်းၵေႃႈ ၶႂ်ႈလႆႈလွင်ႈဢုၼ်ႇဢူၵ်းဢုၼ်ႇၸႂ် ၶႂ်ႈႁႂ်ႈၼႃႈႁိူၼ်းမီးလွင်ႈဢုၼ်ႇၸႂ်ၸိူင်ႉၼၼ် ႁဵတ်းၼႆဢေႃႈ။ ဢၼ်တီႈမၼ်းၼၢင်းႁႃၵေႃႉႁႃၵူဝ်ၼႆႉၶႃႈၼႃႇ ဢမ်ႇၸႂ်ႈလႄႈဝႃႈႁႃလၢႆလၢႆၼႆၶႃႈၼေႃႈ။ သဵင်ႈငိုၼ်းၵႂႃႇယွၼ်ႉပိူဝ်ႈမၼ်းၼႆႉ 3 လၢၼ်ႉယဵၼ်ယဝ်ႉ ပေႃးဝႃႈတူၵ်းငိုၼ်းထႆးၵေႃႈ 600,000 ဝၢတ်ႇ ၸိူင်ႉၼႆၼေႃႈ။ မၼ်းၼၢင်းလၢတ်ႈဝႃႈၵေႃႈ ၵိုင်ႇတၢၼ်ယူႇၼႃႇၼႆၶႃႈဝႃႈ။ မၼ်းၼၢင်းၼႆႉ လႆႈႁူပ်ႉထူပ်းၺႃး ၽူႈၸၢႆးလၢႆၵေႃႉလၢႆၵူၼ်း လႆႈဢုပ်ႇၸွမ်းလၢႆၵေႃႉလၢႆၵူၼ်းႁေလႄႈ မၼ်းၵေႃႈလႆႈတူဝ်ထူပ်းလႄႈ လႆႈတွၼ်ႈသွၼ်ႁဵတ်းၼႆၼႃႇ။ ႁေလႄႈ လၢႆလၢႆၵေႃႉႁၼ်မၼ်းၼၢင်းႁဵတ်းၸိူင်ႉၼႆၼေႃႈ မိူဝ်ႈတႄႇမၼ်းၼႆႉ ပိူၼ်ႈၵေႃႈဢွၼ်ၵၼ်ဢီးလူၶႃႈၼေႃႈဝႃႈ ဢေႈ ႁဵတ်းသင်လႄႈ ၼၢင်းၵေႃႉၼႆႉ ႁၢင်ႈလီပေႃးတၢၼ်ႇၼႆႉ ဢမ်ႇႁူပ်ႉထူပ်းႁၼ် ဢမ်ႇလႆႈၵေႃႉၵူဝ်သေပွၵ်ႈ ႁဵတ်းၼႆၼႃႇ။ ဢမ်ႇၼၼ်ၵေႃႈ မၼ်းၼၢင်းၵူၺ်း ၶႂ်ႈမီးလွင်ႈၶဵင်ႇတႃႉ ႁေၵေႃႈ ၶႂ်ႈၵျေႃႇၵျေႃႇမူၼ်ႈမူၼ်ႈ ဝႃႈသင်ဝႃႈၸိူင်ႉၼႆ ၶႂ်ႈဢုပ်ႇၸွမ်းၽူႈၸၢႆးလၢႆၵေႃႉ ႁဵတ်းၸိူင်ႉၼၼ်ၵူၺ်းယဝ်ႉ ၶႂ်ႈႁႃတူဝ်ထူပ်း ၶႂ်ႈႁၼ်ၵူၼ်းပႅၵ်ႇၼႃႈပႅၵ်ႇတႃ ႁဵတ်းၼၼ်ယဝ်ႉၼႆ။ မၼ်းၼၢင်းၵေႃႈယွမ်းႁပ်ႉဝႃႈၸႂ်ႈၼႆဝႃႈ။ ၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ်မၼ်းၼၢင်းၼႆႉ ယူႇတီႈႁိူၼ်းႁေ ယဝ်ႉၵေႃႈၵႂႃႇႁဵတ်းၵၢၼ်ႁေ ယူႇတီႈႁဵတ်းၵၢၼ်ႁေ ယဝ်ႉၵေႃႈပွၵ်ႈႁိူၼ်းႁေ ႁဵတ်းၼႆၼႆ ၵၢၼ်တီႈမၼ်းၼၢင်းလႆႈလၢတ်ႈတေႃႇ ဢမ်ႇၼၼ်ၵေႃႈ လႆႈႁူပ်ႉထူပ်းၽူႈၸၢႆး တၢင်ႇၵေႃႉတၢင်ႇၵူၼ်း ၼႃႈမႂ်ႇဝႃႈသင်ဝႃႈ ႁဵတ်းၼႆၵေႃႈ ႁဵတ်းႁႂ်ႈၽဝၸၢတ်ႈပၢၼ်မၼ်းၼၢင်း မီးသီသၼ် မီးလွင်ႈမူၼ်ႈသိူဝ်းဢၼ်ၼိုင်ႈ ႁဵတ်းၸိူင်ႉၼႆၼေႃႈ။ ႁဵတ်းလႄႈ မၼ်းၼၢင်းၼႆႉၵေႃႈ မီးပဝ်ႉမၢႆဝႃႈ ၶႂ်ႈႁူပ်ႉထူပ်းတူၺ်းၽူႈၸၢႆးၼႆႉ မွၵ်ႈ 500 ၵေႃႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ယႃႇႁူႇ ၼႆ ဢွၵ်ႇဝႆႉၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼေႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ဢေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ပီႈႁဝ်းၶႃႈ တေမႃးလၢႆႉသူတ်းသေ တၢင်ႇပၼ်ၵေႃႈ ဢမ်ႇႁူႉၶႃႈၼေႃႈ ဝႃႈပေႃးယူႇၶျွင်ႈယူႇထုပ်ႉတႄႉ ဢေႃႈ ၶႂ်ႈထွမ်ႇတီႈမိူဝ်ႈလၢႆႉၾ်ၼၼ်ႉၶႃႈႁႃႉ။ မိူဝ်ႈလၢႆႉၾ်ၼႆႉ တေပဵၼ်တီႈႁိူၼ်းသီလမ်ၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ ၶႃႈႁဝ်းသၢႆမွၵ်ႇၶမ်း ယင်း တေလႆႈဝႃႈၸိူင်ႉႁိုဝ် ပေႃးလၢႆႉၾ်ၽွင်ႈ လၢႆႉၾ်ၽွင်ႈ ႁဵတ်းၼႆၶႃႈၼႆႉ ႁဵတ်းလႄႈ ဢၼ်တီႈၼႂ်းတွၼ်ႈလၢႆႉၾ်ၼႆႉၵေႃႈ မိူဝ်ႈလဵဝ်ၼႆႉတႄႉ မၼ်းပႆႇပေႃးမီးၶေႃႈမုၼ်းဢီႈသင်ၼႆၶႃႈၼေႃႈ။ ၵေႃႈတေဢုပ်ႇမဝ်မဝ် ႁဵတ်းၼၼ်ၵူၺ်းၼႆၶႃႈၼေႃႈ။ ဢၼ်ၶေႃႈမုၼ်းၼမ်တႄႉၵေႃႈ တေပဵၼ်ႁိူၼ်းသီလႅင်ၼႆႉၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ပေႃးဢၢပ်ႈတေမီးငိုၼ်းၼမ် ၶဝ်ႁဵတ်းၺွပ်းထၢမ်တိုၵ်းယဝ်ႉ ဢၵျၢင်ႉမၢၼ်ႈ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းႁူမ်ႈတုမ်ၵေႃႈ မၼ်းၵေႃႈလႆႈသတိၼႃႇၼေႃႈ လၢႆၸိူဝ်ႉလၢႆမဵဝ်းၶႃႈ။ ပီႈသၢဝ်ႁဝ်း မူႇၸေႊ ထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈၼေႃႈ ၽူၺ်းၽူၺ်း ဢေႃႈ ဢမ်ႇၸႂ်ႈ ၽိဝ်းၽိဝ်းၶႃႈ။ ဢေႃႈ ၸႂ်ႈႁႃႉ ယွၼ်းၼွမ်းၶႃႈ ယွၼ်းၼွမ်းၶႃႈၼႃႇ။ ပေႃးယဝ်ႉၵေႃႈ ယိၼ်းၸူမ်းတီႈပွင်ႇလႅင်းၼႄမႃးၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ လီ မႃးထႅင်ႈၼေႃႈ တၢင်းႁၼ်ထိုင် ပီႈၸၢႆးၸွမ် တႅမ်ႈမႃး လီၶေႃးၶူမ်တႄႉၶႃႈၼေႃႈ မိူင်းၵူၼ်းႁဝ်းၼႆႉ ပဵၼ်သင်မႃးယဝ်ႉၼေႃႈၼႆ။ ၸႂ်ႈယဝ်ႉၶႃႈ ၼွင်ႉဢွၼ်ႇ ဢႃႇယု 12 ပီၼၼ်ႉၶႃႈၼႃႇ ထုၵ်ႇၺႃးၵေႃႉပဵၼ်မႄႈတႄႉတႄႉၶႃႈၼၼ်ႉ။ မႃးထႅင်ႈၶႃႈၼေႃႈ ပီႈဢွၼ်ႇၶမ်း ယၢၼ်မိူင်းႁဝ်း တႅမ်ႈမႃး လီဢီးလူၼႃႇ ႁပ်ႉထွမ်ႇၶၢဝ်ႇယူႇၶႃႈ ထွမ်ႇၶၢဝ်ႇယူႇၵူႈဝၼ်း။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ မႃးထႅင်ႈၶႃႈၼေႃႈ ပဵၼ်လွင်ႈယုမ်ႇၽိတ်း မၼ်းဢမ်ႇမီးတီႈသင်ထွတ်ႈမႅတ်ႈ မၼ်းပဵၼ်လွၵ်းႁိၼ်သၽႃႇဝၵူၺ်းၼႆၼေႃႈ။ ၼၼ်ႉၼေႃႈၶႃႈ ၵူၼ်းဝၢၼ်ႈၶဝ်တႄႉ ယုမ်ႇယမ်ဝႃႈပဵၼ် ဢီႈသင်ၵေႃႈ ၼမ်ႉထွတ်ႈၼမ်ႉမႅတ်ႈ ႁဵတ်းၼၼ်ၼႆဝႃႈၼႃႇ။ မႃးထႅင်ႈၶႃႈၼေႃႈ ၵၢၼ်ႁႃငိုၼ်းမီးတင်းၼမ် ႁဵတ်းသင်လႄႈ ၵႂႃႇႁဵတ်းၸိူင်ႉၼၼ် ၼၼ်ႉယဝ်ႉဝႃႈ။ မၢင်ၵေႃႉၼႆႉ မၼ်းၵူၼ်းႁဝ်းၵေႃႈ ဝူၼ်ႉဢမ်ႇမိူၼ်ၵၼ်ၼေႃႈ။ မိူဝ်ႈလဵဝ်ၼႆႉ ဢၼ်လီမႆႈၸႂ်ၼႃႇၼႆႉ ၸုမ်းလႅၼ်ၶႃႈၼႃႇ ပီႈၼွင်ႉႁဝ်း ၸုမ်းလႅၼ် ၸုမ်းၸႃႇၽႅၼ်ႉၶဝ် ၸိူင်ႉၼႆဢႃႇ မၼ်း တေလႆႈဝႃႈၸိူင်ႉႁိုဝ် မၼ်းတိုဝ်ႉၶဝ်ၵူၺ်းၼေႃႈ မၼ်းပႃးၵၼ်တိုဝ်ႉမူတ်းမူတ်းဢႃႇ မိူၼ်ၼင်ႇဝႃႈ သိမ်းၾူၼ်း သိမ်းၵၢတ်ႉ တီႈႁဝ်းၶႃႈထွမ်ႇၵႂႃႇမိူဝ်ႈဝႃးၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉ ႁႅင်းၵၢၼ်ၼႆႉ ၸႂ်ႉဝတ်းၸႂ်ႉႁၢင်ႈၼႆႉ ပိူၼ်ႈၵႂႃႇသိုဝ်ႉၵႂႃႇႁၢင်ႈ မၼ်းၵေႃႈလႆႈ ဢမ်ႇၸႂ်ႈႁႃႉ ဝႂ်ၽိုၼ်ႉထီႉသုင် ဝႂ် 10 ပီ ဝႂ်ႁၢင်ႈ ႁဵတ်းၸိူင်ႉၼႆ မၼ်းၵေႃႈလႆႈ ဢဝ်ၵႂႃႇဢဝ်မႃးၼႆႉ ပိူဝ်ႈတႃႇတေၵႄႈလိတ်ႈလွင်ႈ ၸုမ်းယွၵ်ႇလႅၼ်ၶဝ် ဝႃႈသင်ဝႃႈၸိူင်ႉၼႆ ႁေၵေႃႈလႆႈၼႆ မၼ်း ပိူၼ်ႈၵေႃႈမီးလွင်ႈႁႄႉႁၢမ်ႈမႃး ႁဵတ်းၼႆၼေႃႈ။ ႁေၵေႃႈ မိူဝ်ႈၼႆႉ မီးၶၢဝ်ႇဢွၵ်ႇမႃးထႅင်ႈၼၼ်ႉ လွင်ႈဝႂ်ႁႅင်းၵၢၼ်ၼႆႉၵေႃႈ ပိူၼ်ႈတေတိူဝ်းၶဵင်ႈၶႅင်ထတ်းၼႆဝႃႈၼႆ။ ဢၼ်ၶႃႈမႆႈၸႂ်တႄႉ ၵူဝ်မၼ်းမႃးၼႃႇပီႈၼွင်ႉႁႅင်းၵၢၼ်ၼၼ်ႉၼႃႇၼႃႇ။ ဢဝ်ၵႂႃႇဢဝ်မႃး မႃးၼႃႇပီႈၼွင်ႉႁႅင်းၵၢၼ် ဢၼ်ဝႃႈၼၼ်ႉၼႃႇ ဢၼ်လီမႆႈၸႂ်ၶႃႈၼႃႇ။ ပီႈၼွင်ႉႁႅင်းၵၢၼ်ၼႆႉ ပိူၼ်ႈၵေႃႈ ႁဵတ်းႁဵတ်းၵိၼ်ၵိၼ် ဝႃႈႁဵတ်းၼႆၼေႃႈ။ ၼၼ်ႉၼႃႇဝႃႈၼႃႇ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈၼေႃႈ။ လၢတ်ႈဝႃႈ ၶႅပ်းၵၢင်ၸႂ်ၵူၺ်းၵေႃႈ ဢမ်ႇမူၼ်ႈ ၶႅပ်းၵၢင်ၸႂ် လၢတ်ႈဝႃႈ ၶႅပ်းၵၢင်ၸႂ်ၵူၺ်းၵေႃႈ ဢမ်ႇမိူၼ်ၶႅတ်းၵၢင် ဢေႃႈ ဢၼ်ၼႆႉ ၶႂ်ႈဝႃႈႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼႃႇ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းတေထိုင်မႃးပၢင်လိူၵ်ႈတင်ႈယဝ်ႉၼႆၶႃႈၼေႃႈ။ ထွမ်ႇယဝ်ႉ ၸႂ်ဢမ်ႇလီတႄႉ ၼၼ်ႉယဝ်ႉၶႃႈ ပဵၼ်မႄႈၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇ ဢၼ်ပိူၼ်ႈဝႃႈ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၺႃး ဢူႈလီမႄႈလီ ဢၼ်ဝႃႈၼၼ်ႉၵေႃႈ ၵၢမ်ႇလီ ဢၼ်ဝႃႈမႅၼ်ႈတႄႉၼေႃႈ။ ပေႃးဝႃႈမႃးၺႃးမႄႈမိူၼ်ၼၼ် မႄႈၶဝ်ၼၼ်ႉၵေႃႈ ပေႃးဝႃႈမႃးတူၺ်းၼႆ မၼ်းၵေႃႈယူႇၼႂ်းတူင်ႇဝူင်းၼၢင်းမွၵ်ႇယႃႈၶႃႈၼႃႇၼေႃႈ။ သမ်ႉတေဢဝ်လုၵ်ႈၵႂႃႇႁဵတ်းၸိူင်ႉၼၼ်ပႃး လုၵ်ႈၵေႃႈၸင်ႇႁႃမီးဢႃႇယု 10 ပၢႆၵူၺ်းၼႆၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။